မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 14 လိူၼ်ထီႉ 5 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢင်းၵိတ်ႉ ပရီးမီးယႃးလိၵ်ႈ ပွႆးၸႅၼ်ႇထီႉ 36 ၼႆၶႃႈဢေႃႈ။ တေလႆႈဝႃႈ ႁၢႆၼႃႈႁၢႆတႃၵႂႃႇႁိုင်ဢိတ်းၼိုင်ႈၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ၶႃႈယွမ်းၼွမ်း ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ဢိတ်းၼိုင်ႈၼႆၶႃႈၼေႃႈ။ မႃးတေႃႇၵၼ်တီႈ ၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃး လိတ်ႉယူႇၼၢႆႉတႅတ်ႉ လႄႈတင်း ၼိဝ်းၶႃႇသႄႇယူႇၼၢႆႉတႅတ်ႉၵေႃႈ တဝ်ႈၵၼ်ၵႂႃႇ 2-2။ ဢႅတ်ႉသတၼ်ႇဝီးလႃးၵေႃႈ ဢဝ်ပေႉ တွတ်ႉတႅၼ်ႇႁႅမ်ႇ ႁွတ်ႉသပိူဝ်ႇၵႂႃႇ 2-1။ ၶျႄးသီး လႄႈတင်း ၼွတ်ႉတိင်ႇႁႅမ်ႇ ၾေႃးရႅတ်ႉၼၼ်ႉၵေႃႈ တဝ်ႈၵၼ်ၵႂႃႇ 2-2။ ၶရိတ်ႉသတႄႇပႄးလဵတ်ႉၼၼ်ႉၵေႃႈ ဢဝ်ပေႉ ပွၼ်းမွတ်ႉၵႂႃႇ 2-0။ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၼၼ်ႉၵေႃႈ ဢဝ်ပေႉ ဝူဝ်ႇႁႅမ်ႇတၼ်ႇၵႂႃႇ 2-0 လႄႈ သဝ်ႉႁႅမ်ႇတၼ်ႇၼၼ်ႉၵေႃႈ သုမ်းပၼ် ၾူးႁႅမ်ႇၼၼ်ႉၵႂႃႇ 0-2 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶၢပ်ႈမၢႆၸႅၼ်ႇၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ တိုၵ်ႉပဵၼ် မႅၼ်းသီးတီး ၼႆၶႃႈၼေႃႈ မီးယူႇ 82 မၢႆ။ ထီႉသွင်ၼၼ်ႉၵေႃႈ ပဵၼ်ဢႃႇသႄႇၼႄႇ ၼႆၶႃႈၼေႃႈ မီးယူႇ 81 မၢႆ လႄႈ ထီႉသၢမ်ၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇယူႇၼၢႆႉတႅတ်ႉ လႄႈ ထီႉႁႃႈၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ မီးယူႇၵေႃႈ 66 မၢႆ။ ထီႉႁႃႈၼၼ်ႉၵေႃႈ ပဵၼ် လီႇဝႃႇပူး ၼႆၶႃႈၼေႃႈ မီးယူႇ 62 မၢႆ။ ထီႉႁူၵ်းၼၼ်ႉၵေႃႈ ပဵၼ်သပိူဝ်ႇ။ ထီႉၸဵတ်းၼၼ်ႉၵေႃႈ ပဵၼ် ဢႅတ်ႉသတၼ်ႇဝီးလႃး ၼႆၶႃႈၼေႃႈ မီးယူႇၵေႃႈ 57 မၢႆ။ ထီႉပႅတ်ႇ ပရၢႆႉတၼ်ႇ မီးယူႇ 55 မၢႆ။ ထီႉၵဝ်ႈ ၾူးႁႅမ်ႇ မီးယူႇ 51 မၢႆ လႄႈ ထီႉ 10 ၼၼ်ႉၵေႃႈ ပဵၼ် ပရႅၼ်ႉၾွတ်ႉ ၼႆၶႃႈၼေႃႈ မီးယူႇ 50 မၢႆ။ ထီႉ 11 ၼၼ်ႉၵေႃႈ ပဵၼ် ၶျႄးသီး ၼႆၶႃႈၼေႃႈ မီးယူႇ 43 မၢႆ လႄႈ ထီႉ 12 ၼၼ်ႉၵေႃႈ ပဵၼ် ၶရိတ်ႉသတႄႇပႄးလဵတ်ႉ ၼႆၶႃႈၼေႃႈ မီးယူႇ 43 မၢႆမိူၼ်ၵၼ်။ ထီႉ 13 ဝူဝ်ႇႁႅမ်ႇတၼ်ႇ မီးယူႇ 40 မၢႆ။ ထီႉ 14 ပဵၼ် ပွၼ်းမွတ်ႉ AFC မီးယူႇ 39 မၢႆ။ ထီႉ 15 ဝႅတ်ႉႁႅမ်ႇယူႇၼၢႆႉတႅတ်ႉ မီးယူႇ 37 မၢႆ လႄႈ ထီႉ 16 ၼၼ်ႉၵေႃႈ ပဵၼ် ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ ၼႆၶႃႈၼေႃႈ မီးယူႇ 34 မၢႆ။ ထီႉ 17 ၼၼ်ႉၵေႃႈ ပဵၼ် ဢႅဝ်ႇဝႃႇတၼ်ႇ ၼႆၶႃႈၼေႃႈ မီးယူႇ 32 မၢႆ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် လိတ်ႉယူႇၼၢႆႉတႅတ်ႉ ၼႆၶႃႈၼေႃႈ မီးယူႇ 31 မၢႆ။ ထီႉ 19 ၼၼ်ႉၵေႃႈ ပဵၼ် လႅတ်ႉသတႃႇသီးတီး ၼႆၶႃႈၼေႃႈ မီးယူႇ 30 မၢႆ လႄႈ ထီႉ 20 ၼၼ်ႉၵေႃႈ ပဵၼ် သဝ်ႉႁႅမ်ႇတၼ်ႇ ၼႆၶႃႈၼေႃႈ မီးယူႇ 24 မၢႆ ၼႆၶႃႈဢေႃႈ။ တေလႆႈဝႃႈ ၸုမ်းသဝ်ႉႁႅမ်ႇတၼ်ႇၼၼ်ႉ မီးတိုဝ်ႉတၢင်း တႃႇတေတူၵ်းၸၼ်ႉယဝ်ႉ 100% ၼႆၶႃႈၼေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ႁႃႇလၢၼ်ႇ ၶွင် မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 35 ၵူဝ်း။ မိူဝ်ႈဝႃးၼႆႉၵေႃႈ ၸဝ်ႈတူဝ်လႆႈသူးသုၼ်ႇတူဝ် ၽူႈလဵၼ်ႈဢၼ်ၵတ်ႉၶႅၼ်ႇလိူဝ်သေပိူၼ်ႈ တႃႇၼႂ်း 1 ပီ ၼႆၶႃႈၼေႃႈ။ ၵေႃႇသိုဝ်ႇၶၢဝ်ႇ ၼႂ်းမိူင်းဢင်းၵိတ်ႉၶဝ်ၵေႃႈ ယုၵ်ႉပၼ်ယဝ်ႉ ၼႆၶႃႈၼေႃႈ။ ယဝ်ႉၵေႃႈ လႆႈသူး ၽူႈလဵၼ်ႈဢၼ်ၵတ်ႉၶႅၼ်ႇလိူဝ်သေပိူၼ်ႈ ၼႂ်းပရီးမီးယႃးလိၵ်ႈ တႃႇ 1 လိူၼ် မိူဝ်ႈလိူၼ်ထီႉ 4 တီႈပူၼ်ႉမႃးၼၼ်ႉ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်း ပွႆးၸႅၼ်ႇထီႉ 36 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၽွင်ႈ ၼႆၶႃႈၼေႃႈ။ ၵေႃႈတေမီး ပရႅၼ်ႉၾွတ်ႉၼၼ်ႉၵေႃႈ တေၺႃးၵၼ်တင်း ဝႅတ်ႉႁႅမ်ႇ၊ ဢႅဝ်ႇဝႃႇတၼ်ႇၼၼ်ႉၵေႃႈ တေၺႃးၵၼ်တင်း မႅၼ်းၶျႅတ်ႉသတႃႇသီးတီး လႄႈ ဢႃႇသႄႇၼႄႇၼၼ်ႉၵေႃႈ တေၺႃးၵၼ်တင်း ပရၢႆႉတၼ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵဵပ်းတူၺ်းသူင်တူၺ်းၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၼဵၵ်းတိတ်းတၢမ်းမႃး ၼႂ်းၶျွင်ႈယူႇထုပ်ႉၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။